လွင်ႈၽဵင်ႇပဵင်း ဢမ်ႇမီးတႃႇတၢင်းႁၵ်ႉ။ မီးၵူၼ်းလၢႆၵေႃႉယူႇဢိူဝ်ႈၼႃႇ ဢၼ်လိူၵ်ႈတႃႇတေယူႇၵႂႃႇတူဝ်ၵေႃႉလဵဝ် ယွၼ်ႉပိူဝ်ႈဝႃႈ ၵူဝ်လွင်ႈတိူဝ်ႉၸႂ်။ မီးၵူၼ်းလၢႆၵေႃႉယူႇဢိူဝ်ႈၼႃႇ ယွၼ်ႉပိူဝ်ႈဝႃႈ ၶဝ်ထုၵ်ႇပိူၼ်ႈႁဵတ်းလႆႈ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးသေ မိူဝ်ႈလဵဝ်ၶဝ်ၸင်ႇဢမ်ႇႁတ်းၽုၺ်ႇၸႂ်ႁၵ်ႉၽႂ်ထႅင်ႈ။ မၼ်းၵေႃႈဢမ်ႇၸႂ်ႈလွင်ႈၽိတ်းၼင်ႇၵဝ်ႇ လွင်ႈဢၼ်သူၵူဝ်ၼၼ်ႉ ယွၼ်ႉဝႃႈၽႂ်ၵေႃႈႁၵ်ႉတူဝ်ၸဝ်ႈၵဝ်ႇမိူၼ်ၵၼ်ၵူႈၵေႃႉ။ တၢင်းႁၵ်ႉဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈတေမီးမႃးလႆႈငၢႆႈငၢႆႈ။ လႆႈၸႂ်ႉၶၢဝ်းယၢမ်း လႆႈၸႂ်ႉလွင်ႈၶတ်းၸႂ်လႄႈ လႆႈၸႂ်ႉလွင်ႈယုမ်ႇယမ်ၶွင်တင်းသွင်ၵေႃႉသေၵွၼ်ႇ မၼ်းၸင်ႇတေမီးမႃး။ ၵူၺ်းၵႃႈ ၽိူဝ်ႇဝႃႈၶၢဝ်းယၢမ်းႁိုင်မႃး တႃႇတေသဵင်ႈႁၵ်ႉတီႈၵၼ်ၼၼ်ႉ မၼ်းငၢႆႈႁႅင်းၼႃႇ။ လွင်ႈလိုမ်းပႅတ်ႈၵၼ်ၼၼ်ႉ မၼ်းငၢႆႈတႃႇၵူၼ်းၵေႃႉၼိုင်ႈသေတႃႉ ၵူၺ်းၵႃႈ မၼ်းယၢပ်ႇတွၼ်ႈတႃႇၽႂ်ထႅင်ႈၵေႃႉၼိုင်ႈဢိူဝ်ႈၼႃႇ။ မၢင်ၵေႃႉလႆႈမႅၵ်ႇႁပ်ႉလွင်ႈၸဵပ်းသႅပ်ႇဝႆႉတင်းၼမ် ၵူၺ်းၵႃႈ ထႅင်ႈၵေႃႉၼိုင်ႈသမ်ႉ ဢမ်ႇလႆႈႁူႉလွင်ႈၸဵပ်းသႅပ်ႇသင်။ တၢင်းႁၵ်ႉဢၼ်ဝႃႈၼႆႉ မၼ်းဢမ်ႇမီးလွင်ႈၽဵင်ႇပဵင်း။ ၵေႃႉၼိုင်ႈတိုၵ်ႉႁၵ်ႉယူႇတဵမ်ႁူဝ်ၸႂ် ထႅင်ႈၵေႃႉၼိုင်ႈသမ်ႉ ပေႃးသဵင်ႈႁၵ်ႉယဝ်ႉမူတ်းႁူဝ်ၸႂ်။ ၵေႃႉၼိုင်ႈပေႃးၵႂႃႇမီးၵေႃႉႁၵ်ႉမႂ်ႇထႅင်ႈယဝ်ႉ ၵူၺ်းၵႃႈ ထႅင်ႈၵေႃႉၼိုင်ႈသမ်ႉ တိုၵ်ႉမူၵ်းၸူမ်ယူႇၸွမ်းလွင်ႈၵဝ်ႇၵဝ်ႇဢၼ်ပူၼ်ႉမႃးၼၼ်ႉယူႇ။ ၵူၺ်းၵႃႈ သင်ဝႃႈၶၢဝ်းယၢမ်းပူၼ်ႉၵႂႃႇႁိုင်ယဝ်ႉ သူၵေႃႈတေမေႃဝႆႉၸႂ်ၵႅၼ်ႇၶႅင်သေ တေမေႃႁၵ်ႉတူဝ်ၸဝ်ႈၵဝ်ႇမႃးၶိုၼ်းယူႇ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်လွင်ႈၽဵင်ႇပဵင်းဢမ်ႇမီးတႃႇတၢင်းႁၵ်ႉ။